မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းပႃးလွင်ႈ ပိူင်ပဵၼ်လုၵ်ႈဢွၼ်ႇ ဢၼ်ၵဵပ်းမႃးလဵင်ႉ ၸဵမ်မိူဝ်ႈလဵၵ်ႉမိူဝ်ႈလႅင်ၼၼ်ႉ ၽိူဝ်ႇဝႃႈယႂ်ႇမႃးယဝ်ႉၼႆၵေႃႈ ၶိုၼ်းႁဵတ်းၶဵၼ်ႁဵတ်းႁၢႆႉ တီႈၵူၼ်းတီႈႁိူၼ်းၶိုၼ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ မီးၼႃႈႁိူၼ်းလင်ၼိုင်ႈၶႃႈၼေႃႈ ယိၼ်းဢီးလူၼိူဝ် လုၵ်ႈဢွၼ်ႇၵေႃႉၼိုင်ႈၼၼ်ႉၼႆသေၵေႃႈ ၵဵပ်းမႃးလဵင်ႉ ၽိူဝ်ႇဝႃႈလုၵ်ႈဢွၼ်ႇၵေႃႉၼႆႉ ၵေႃႈယႂ်ႇမႃးယဝ်ႉၼႆၸိုင် ႁဵတ်းၶဵၼ်တေႃႇၵူၼ်းတီႈႁိူၼ်းၶိုၼ်းၶႃႈၼေႃႈ မူၺ်ႇငိုၼ်းၵူႈဝၼ်း ႁဵတ်းႁၢႆႉၶူဝ်းၶွင်ၼႂ်းႁိူၼ်း ႁဵတ်းႁၢႆႉလူတ်ႉၵႃးဝႃႈ သင်ဝႃႈၸိူဝ်းၼႆႉ ႁဵတ်းႁၢႆႉပႃးၸဵမ်ၵူၼ်းတီႈၼႂ်းႁေႃၼႂ်းႁိူၼ်းၼႆသေလႄႈ ထိုင်တီႈၵူၼ်းတီႈႁိူၼ်းလင်ၼၼ်ႉၵေႃႈ ဢမ်ႇၶၢမ်ႇလႆႈယဝ်ႉၼႆသေ ၸင်ႇလႆႈယွၼ်းတၢင်းၸွႆႈထႅမ်တီႈၸဝ်ႈၼႃႈတီႈၶဝ် ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၼၼ်ႉၶႃႈ ယူႇတီႈၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇ တီႈႁိူၼ်းလင်ၼိုင်ႈၼေႃႈ ဢၼ်မီးဝႆႉယူႇတီႈ ဢိူင်ႇသူႇရၼႃႇရီႇ ၸႄႈဝဵင်းမိူင်းၸႄႈတွၼ်ႈ ၼၶွၼ်းရႃႇၸသီႇမႃးၶႃႈ။ ႁိူၼ်းလင်ၼၼ်ႉၼႆႉ ပဵၼ်ႁိူၼ်းၸၼ်ႉလဵဝ်ၶႃႈၼေႃႈ။ ၼႃႈႁိူၼ်းၶဝ်ၼႆႉၵေႃႈ တၢၵ်ႇသိူဝ်ႈၶူဝ်းဝႆႉ သမ်ႉပေႃးတဵမ်ၵႂႃႇသဵင်ႈ ၵွပ်ႈပိူဝ်ႈဝႃႈ ၶဝ်ၼၼ်ႉတႄႉၵေႃႈ မီးၼႃႈၵၢၼ်ၶၢႆသိူဝ်ႈၶူဝ်းမိုဝ်းသွင် ႁဵတ်းၸိူင်ႉၼႆၶႃႈဢေႃႈ။ ႁႄႉလႄႈ လႆႈႁူပ်ႉထူပ်းႁၼ်ပႃး ၶူဝ်းၶွင်ၼႂ်းႁေႃႁိူၼ်းၼႆႉၵေႃႈ ထုၵ်ႇၺႃးႁဵတ်းႁၢႆႉ ပေႃးမၢၵ်ႇမီးမၢၵ်ႇမိူဝ်ႈ လူင်ဝႆႉ ႁဵတ်းၸိူင်ႉၼႆၶႃႈ။ ၽူႈသိုဝ်ႇၶၢဝ်ႇၶဝ် လႆႈႁူပ်ႉထူပ်းၼၢႆးၽၢၼ်း ဢႃႇယု 65 ပီ ၸဝ်ႈႁိူၼ်းၼေႃႈ ၵေႃႈလၢတ်ႈၼႄဝႃႈ ၵူၼ်းၼုမ်ႇၸၢႆး ဢႃႇယု 17 ပီၼေႃႈ ၸိုဝ်ႈႁွင်ႉဝႃႈ ၼၢႆးၸီးၼႆၶႃႈဢေႃႈ ပဵၼ်လုၵ်ႈဢွၼ်ႇ တီႈဢၼ်လုၵ်ႈၸၢႆးၵေႃႉလဵၵ်ႉ တီႈၼႂ်းႁိူၼ်းလင်ၼၼ်ႉ ၵဵပ်းမႃးလဵင်ႉၼေႃႈ ၵဵပ်းမႃးလဵင်ႉ ၸဵမ်မိူဝ်ႈ ဢႃႇယုဢသၢၵ်ႈမၼ်းလႆႈ 8 လိူၼ်ၼၼ်ႉယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ယိၼ်းဢီးလူၼႃႇ ၵွပ်ႈပိူဝ်ႈဝႃႈ မႄႈၶွင်လုၵ်ႈဢွၼ်ႇၵေႃႉၼႆႉ ပဵၼ်သၢဝ်ၶႃႇရႃႇဢူဝ်ႇၵေႇ ဢမ်ႇမီးၶၢဝ်းယၢမ်းလဵင်ႉလူလုမ်းလႃး လႄႈ ႁဵတ်းႁႂ်ႈလုၵ်ႈဢွၼ်ႇၼၼ်ႉၵေႃႈ ဢမ်ႇလႆႈႁပ်ႉလွင်ႈသႂ်ႇၸႂ်လုမ်းလႃးလီ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈဢဝ်မႃးလဵင်ႉတီႈႁိူၼ်းယဝ်ႉ ၵူၼ်းတီႈႁိူၼ်းၵေႃႈ ၸွႆႈၵၼ်လဵင်ႉလူလုမ်းလႃး မိူၼ်ၼင်ႇလုၵ်ႈလၢၼ်တႄႉတႄႉၼေႃႈ ၶႂ်ႈၵိၼ်ဢီႈသင် ၶႂ်ႈလႆႈဢီႈသင်ၼႆၵေႃႈ သိုဝ်ႉပၼ်သဵင်ႈမူတ်းၶႃႈ။ ပေႃးယဝ်ႉၵေႃႈ သူင်ႇၵႂႃႇတီႈႁူင်းႁဵၼ်း သူင်ႇႁဵၼ်းလိၵ်ႈႁဵၼ်းလၢႆး ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၵေႃႉၼႆႉတႄႉၵေႃႈ ႁဵၼ်းတေႃႇထိုင်ၸၼ်ႉ ပေႃး 5 ၸၼ်ႉ 5 ၵူၺ်း ၵွပ်ႈပိူဝ်ႈဝႃႈ မီးပၼ်ႁႃတီႈႁူင်းႁဵၼ်းႁဵဝ်ႇၵေႃႈ ထိုင်တီႈသမ်ႉပေႃးလႆႈဢွၵ်ႇႁူင်းႁဵၼ်းၼႆၼေႃႈ။ သိုပ်ႇၼၼ်ႉၵေႃႈ ၸႂ်ႉၸၢတ်ႈပၼ် ၵိၼ်ၵိၼ်ဢႅဝ်ႇဢႅဝ်ႇလဵၼ်ႈလဵၼ်ႈ ႁဵတ်းၼၼ်ယူႇ ၵူႈမိူဝ်ႈၵူႈဝၼ်း ၵၢၼ်ငၢၼ်းၵေႃႈဢမ်ႇႁဵတ်းၼႆၶႃႈ။ ႁဵတ်းၼၼ်ႁဵဝ်ႇၵေႃႈ လွင်ႈႁဵတ်းလွင်ႈသၢင်ႈမၼ်းၼႆႉၵေႃႈ ပႅၵ်ႇပိူင်ႈၵႂႃႇ ႁဵတ်းၼႆၼႃႇ။ ပေႃးယွၼ်းငိုၼ်းၶႃႈၼေႃႈ ယွၼ်းငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆတီႈ ပေႃႈၶဝ်တီႈဢၼ်ဢဝ်မႃးလဵင်ႉၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈဢမ်ႇပၼ်ၼႆၵေႃႈ တေလႆႈဝႃႈၸိူင်ႉႁိုဝ် ႁဵတ်းႁၢႆႉဝႃႈသင်ဝႃႈ ႁဵတ်းၼႆၶႃႈၼေႃႈ။ ဝၢႆးမႃးၼႆၶႃႈၼေႃႈ ၵေႃႉဢၼ်ပဵၼ်ၽူႈၸၢႆးတီႈဢၼ်ဢဝ်လုၵ်ႈဢွၼ်ႇၼႆႉ မႃးလဵင်ႉၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ တၢင်းပဵၼ်ၶူဝ်ႇဝိတ်ႉ 19။ သိုပ်ႇၼၼ်ႉ ၼၢႆးၸီးၼႆႉၵေႃႈ မႃးမူၺ်ႇတီႈဢၼ်ပဵၼ်ပေႃႈထဝ်ႈမႄႈထဝ်ႈၼၼ်ႉၼႃႇ။ ဢေႃႈ မီးလွင်ႈႁဵတ်းႁၢႆႉဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈမႃးယွၼ်းငိုၼ်းႁေ ဢမ်ႇလႆႈၼၼ်ႉၼႃႇ ၼၢႆးၸီးၼၼ်ႉၵေႃႈ တေဢဝ်ၶူဝ်းၶွင်တီႈၼႂ်းႁိူၼ်းယေးၼႆႉ ၵႂႃႇၶၢႆသဵင်ႈမူတ်းၶႃႈ။ ပႃးၸဵမ်လူတ်ႉၶိူင်ႈ ဢၼ်ဢဝ်ဝႆႉၸႂ်ႉတိုဝ်းႁႃၵိၼ်လဵင်ႉတွင်ႉ လႆႈၸိူဝ်းၼႆႉၼႆၼေႃႈ။ မိူဝ်ႈလဵဝ်ၼႆႉ တီႈႁေႃႁိူၼ်းၼႆႉၵေႃႈ ဢမ်ႇႁပ်ႉလႆႈလွင်ႈႁဵတ်းသၢင်ႈၶွင်ၼၢႆးၸီးၼႆႉယဝ်ႉၶႃႈ။ ပေႃးယဝ်ႉၵေႃႈ ႁမ်ႉမႆႈၸႂ်ပႃးဝႃႈ ၵူဝ်ၸၢင်ႈပဵၼ်ၽေး ႁဵတ်းၼႆ ၵွပ်ႈၼၼ်လႄႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ် မႃးၸွႆႈမႃးထႅမ်ၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ လွင်ႈတၢင်းတီႈဢၼ်ၼၢႆးၸီးၼႆႉ မီးၽၢင်ႁၢင်ႈလိူင်ႇၸိူင်းလႄႈ ႁဵတ်းႁၢႆႉၶူဝ်းၶွင် ႁဵတ်းႁၢႆႉၵူၼ်းၼႂ်းႁိူၼ်း ၸိူင်ႉၼင်ႇၼႆၼႆႉၵေႃႈ ဢမ်ႇႁူႉဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ လွင်ႈတၢင်းဢီႈသင်ၼႆဝႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈပူၼ်ႉမႃးၼၼ်ႉၼႆ ၶဝ်ယၢမ်ႈလႆႈငိၼ်းၼၢႆးၸီးၼႆႉလၢတ်ႈဝႃႈ လွင်ႈတၢင်းတီႈဢၼ်ပဵၼ်ၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈဝႃႈ ၸိူဝ်းသူၼႆႉ ဢဝ်ၵဝ်ၶႃႈမႃးလဵင်ႉယဝ်ႉၼႆဝႃႈ။ ၵွပ်ႈၼၼ်လႄႈ ၶဝ်ၵေႃႈမီးလွင်ႈၶွင်ႉၶမ်ၸႂ် မီးၵႂၢမ်းထၢမ်ယူႇဝႃႈ မၼ်းၸၢႆးၼႆႉ ဢမ်ႇပဵင်းပေႃးၸႂ် ယွၼ်ႉပိူဝ်ႈသင် မၼ်းတေဢမ်ႇပဵင်းပေႃးၸႂ် တီႈဝႃႈ ဢဝ်မၼ်းၽၢတ်ႇမႄႈမႃး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼၼ်ႉႁိုဝ်ၼႆဝႃႈ။ ၵူၺ်းၵႃႈဝႃႈ မိူဝ်ႈၶၢဝ်းၵွၼ်ႇပူၼ်ႉမႃးၵေႃႈ ယၢမ်ႈဢဝ်ငိုၼ်းပၼ်မၼ်းၸၢႆးႁေ ႁႂ်ႈမၼ်းပွၵ်ႈၵႂႃႇယူႇၸွမ်းမႄႈမၼ်းၶိုၼ်းယဝ်ႉ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ သမ်ႉၶိုၼ်းပွၵ်ႈမႃးတီႈႁိူၼ်းလင်ၼႆႉထႅင်ႈ ႁဵတ်းၼႆၼႃႇ။ ၵမ်းၼႆႉ ၵူၼ်းတီႈႁိူၼ်းလင်ၼႆႉၵေႃႈဝႃႈ ၶႂ်ႈႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ မႃးဢဝ်တူဝ်မၼ်းၸၢႆးႁေလႄႈ ဢဝ်ၵႂႃႇပၼ်တီႈဢၼ်ၾၢႆႇပူၵ်းပွင်တူင်ႇဝူင်းၵူၼ်း လႄႈ တူၺ်းထိုင်ၵူၼ်းၼႆႉသေၵမ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁပ်ႉလႆႈလႄႈ ဢမ်ႇၶၢမ်ႇလႆႈယဝ်ႉ ႁဵတ်းၼႆၶႃႈဢေႃႈ။ လိူဝ်ႁဵတ်းၼၼ်ႉၶႃႈၼႃႇ ယင်းလႆႈငိၼ်း ဢၼ်ပဵၼ်ၼၢႆးၸီးၼႆႉ ဢုပ်ႇၾူၼ်းၼၼ်ႉၼႃႇၼေႃႈ ဢုပ်ႇၾူၼ်းၸူးဢူၺ်းၵေႃႉမၼ်းဝႃႈ ႁႂ်ႈဢဝ်ၵွင်ႈမႃးပၼ်ဢိတ်းၼိုင်ႈ မၼ်းၸၢႆးမီးလိူင်ႈ မၼ်းလူဝ်ႇၸႂ်ႉ ႁဵတ်းၼႆၼႆဝႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမႃး မႃးၵူတ်ႇထတ်းႁေၵေႃႈ တေဢဝ်တင်း တေလႆႈဝႃႈၸိူင်ႉႁိုဝ် ၵုမ်းတူဝ်ၼၢႆးၸီးၼႆႉၵႂႃႇ တေၶပ်းၶိုင်ၵႂႃႇ ၸွမ်းၼင်ႇဢၼ်ပိူင်မီးဝႆႉၼၼ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈၼႆႉၵေႃႈ လႆႈႁၼ်လၢႆလၢႆၵေႃႉ မႃးပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၽႂ်လႂ်တီႈဝူၼ်ႉတီႈတေၵႂႃႇၵဵပ်းဢဝ်လုၵ်ႈဢွၼ်ႇႁႃႉ ၵႂႃႇဢဝ်လုၵ်ႈဢွၼ်ႇပိူၼ်ႈမႃးလဵင်ႉ ဢၼ်ဝႃႈၼႆႉ ထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉလႄႈၼႆၼေႃႈ။ မၢင်ၵေႃႉၵေႃႈဝႃႈ မဵဝ်းဢမ်ႇၸႂ်ႈသၢႆၼိူဝ်ႉလိူတ်ႈႁဝ်း ဢၼ်ဝႃႈၼႆႉ ဢဝ်မႃးလဵင်ႉယဝ်ႉ ဢမ်ႇသင်ႇထုၵ်ႇၵေႃႈ ၸၢင်ႈပဵၼ်ၽေး ၸၢင်ႈပဵၼ်ၶဵၼ်တေႃႇတူဝ်ၸဝ်ႈၵဝ်ႇၶိုၼ်း ဝႃႈ။ မၢင်ၵေႃႉၵေႃႈဝႃႈ ယူႇႁိူၼ်းဝႃႈသင်ဝႃႈၼႆ သမ်ႉပေႃးၵျေႃႇမူၼ်ႈသိူဝ်းၸႂ်ယဝ်ႉ ပေႃးဝႃႈၵႂႃႇဢဝ်လုၵ်ႈဢွၼ်ႇပိူၼ်ႈမႃးလဵင်ႉၼႆ ႁဵတ်းႁႂ်ႈသဵင်ႈငိုၼ်းသဵင်ႈတွင်း သုမ်းၶၢဝ်းယၢမ်း ယဝ်ႉၵေႃႈ ဢမ်ႇလႆႈလိုဝ်ႈႁိူဝ်ႉလိုဝ်ႈၸႂ်ႁႄႉၼႄၼေႃႈ။ ပေႃးဝႃႈလုၵ်ႈဢွၼ်ႇယႂ်ႇမႃး ဢမ်ႇႁူႉၵုင်ႇႁူႉမုၼ်ႁႄႉ ၵူၺ်းဢမ်ႇၵႃး သမ်ႉမႃးႁဵတ်းႁၢႆႉၸူးၵူၼ်းတီႈႁိူၼ်းထႅင်ႈၼႆ မိူၼ်ႁႃႁဝ်သႂ်ႇတူဝ်ၵူၺ်းဢဝ်ၼႆ။ ၵွပ်ႈၼၼ်လႄႈ ႁႂ်ႈလႆႈဢဝ်ၶၢဝ်ႇဢၼ်ၼႆႉ ပဵၼ်တွၼ်ႈသွၼ်တႃႉၼႆ မၢင်ၵေႃႉၵေႃႈ မႃးပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၼႆၶႃႈၼေႃႈ။ ၼႂ်းၽဝၸၢတ်ႈပၢၼ် ပီႈၼွင်ႉႁဝ်းၶႃႈလူး ၵဵဝ်ႇၵပ်းလူၺ်ႈလွင်ႈၼႆႉ သမ်ႉယၢမ်ႈမီးတူဝ်ထူပ်းၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၸိူင်ႉႁိုဝ် ၶႂ်ႈၶႆႈၼႄၸိူင်ႉႁိုဝ် မိူၼ်ၼင်ႇဝႃႈ ယၢမ်ႈၸွႆႈယၢမ်ႈထႅမ်ပိူၼ်ႈႁႄႉၵေႃႈ လိုၼ်းသုတ်းၼႆႉၺႃး မိူၼ်ၸိူင်ႉၼင်ႇဝႃႈ ႁဵတ်းႁၢႆႉၶိုၼ်းဝႃႈသင်ဝႃႈၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈၼႆၶႃႈၼေႃႈ။ မၼ်းမီးပိူင်ပဵၼ်ဢၼ်ၼိုင်ႈၶႃႈၼေႃႈ မိူဝ်ႈပွၵ်ႈၼိုင်ႈၼႆႉ မီးၵူၼ်းၵေႃႉၼိုင်ႈၶဝ်ၼႆႉၵေႃႈ ယၢမ်ႈၶႆႈၼႄၶႃႈၼႃႇ မီးႁိူၼ်းလင်ၼိုင်ႈၼေႃႈ ၶဝ်ၼႆႉၵေႃႈမီး လုၵ်ႈယိင်းႁဵတ်းၼႆၼႃႇၼေႃႈ သေလႄႈ မၼ်းမီးၼၢင်းဢွၼ်ႇၵေႃႉၼိုင်ႈ ၼၢင်းဢွၼ်ႇၵေႃႉၼၼ်ႉၵေႃႈ ၶူပ်းထူပ်းလွင်ႈတၢင်းယၢပ်ႇၽိုတ်ႇ လၢႆလၢႆလွင်ႈၼေႃႈ ဢမ်ႇဝႃႈတေပဵၼ်လွင်ႈငိုၼ်းလွင်ႈတွင်း လွင်ႈၵၢၼ်ႁဵၼ်းဝႃႈသင်ဝႃႈၸိူဝ်းၼႆႉ ဢမ်ႇမီးတိုဝ်ႉတၢင်းၼႂ်းတွၼ်ႈၶွင်ၵၢၼ်ႁဵၼ်းႁဵတ်းၼႆၼေႃႈ။ ၵမ်းၼႆႉ ဢၼ်ၼႃႈႁိူၼ်းလင်ၼၼ်ႉၵေႃႈ ငိၼ်းဢီးလူၼႃႇၼႆသေၵေႃႈ ႁွင်ႉၼွင်ႉဢွၼ်ႇၵေႃႉၼၼ်ႉ မႃးယူႇဝႆႉတီႈၼႂ်းဝၢၼ်ႈၼႂ်းဝဵင်း ၼင်ႇႁိုဝ်မၼ်းၼၢင်းတေၸၢင်ႈလႆႈတိုဝ်ႉတၢင်းလီ လၢႆၸိူဝ်ႉလၢႆပိူင် လႆႈႁဵၼ်းလိၵ်ႈႁဵၼ်းလၢႆး မေႃလိၵ်ႈမေႃလၢႆးဝႃႈသင်ဝႃႈၸိူဝ်းၼႆႉႁဵတ်းၼႆၼေႃႈ။ ၵမ်းၼႆႉၶဝ်ၵေႃႈႁပ်ႉမႃးယဝ်ႉ ၽိူဝ်ႇဝႃႈႁပ်ႉမႃးၶႃႈၼႃႇ လုၵ်ႉတီႈဢမ်ႇမေႃလိၵ်ႈလၢႆးႁေတူဝ်ၼေႃႈ မႃးယူႇႁိူၼ်းလင်ၼၼ်ႉ ဢၼ်တီႈၼၢင်းဢၼ်ပဵၼ်လုၵ်ႈယိင်းႁိူၼ်းလင်ၼၼ်ႉၵေႃႈ ၶဝ်ၵေႃႈၸႂ်လီၼေႃႈ ၶဝ်ၵေႃႈၸွႆႈသွၼ်ပၼ် ၸွႆႈဢဝ်ၵႂႃႇသူင်ႇတီႈႁူင်းႁဵၼ်း ၸွႆႈၼႄႉၼမ်းပၼ် ႁႂ်ႈပေႃးႁူႉႁူပွင်ႇတႃလႅင်း လၢႆၸိူဝ်ႉလၢႆပိူင် မေႃလိၵ်ႈမေႃလၢႆးၼၼ်ႉၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းၵေႃႈၽၢၼ်ႇပူၼ်ႉၵႂႃႇလၢႆလိူၼ်လၢႆပီ ထိုင်တီႈၼၢင်းၵေႃႉၼၼ်ႉၵေႃႈ ႁူႉၽၢႆႇႁူႉလၢႆမၼ်းႁေ မေႃလိၵ်ႈမေႃလၢႆးမႃးယဝ်ႉၸိူင်ႉၼႆ။ ၵမ်းၼႆႉၼႆႉ ပေႃးဝႃႈမၼ်းၼၢင်းႁၼ် ၼၢင်းလုၵ်ႈယိင်းၸဝ်ႈႁိူၼ်းၼၼ်ႉၼႃႇ မီးသင်လႆႈသင်ၸိူင်ႉႁိုဝ်ၼႆ မၼ်းၼၢင်းၵေႃႈၶွႆႈၼေႃႈ ၶႂ်ႈလႆႈၸွမ်း ၶႂ်ႈမိူၼ်ႁႄႉၼႆၼေႃႈ ဢဝ်ၵႂႃႇဢဝ်မႃးၵေႃႈ မီးလွင်ႈမိူၼ်ၼင်ႇဝႃႈ ၶီႈၵေႉၶိုၼ်းလုၵ်ႈယိင်းၸဝ်ႈႁိူၼ်းၼၼ်ႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈမၼ်းၼၢင်းဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်ဢီႈသင်ၵေႃႈ တေဢဝ်လွင်ႈၼႂ်းႁိူၼ်းၼႆႉ ၵႂႃႇလၢတ်ႈၼႄပိူၼ်ႈ ၵႂႃႇၶႆႈၼႄပိူၼ်ႈ။ ပေႃးယဝ်ႉၵေႃႈ ဢမ်ႇၸႂ်ႈဝႃႈ ၵႂႃႇၶႆႈယူဝ်းယူဝ်းၼေႃႈ ၵႂႃႇၶႃႈၸိုဝ်ႈၶၢႆသဵင် ၵႂႃႇၶၢႆ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇလၢတ်ႈလွင်ႈဢမ်ႇလီ ႁဵတ်းၼႆၼေႃႈ ၸိုဝ်ႈဢမ်ႇၸႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ဢဝ်ၵႂႃႇလၢတ်ႈဝႃႈႁင်ဝႃႈ ႁဵတ်းၼႆၼေႃႈ ဝၢႆးမႃးၵေႃႈ ယွၼ်းၵူႈငိုၼ်းဝႃႈသင်ဝႃႈ ႁဵတ်းၼႆ။ ပေႃးဝႃႈ မိူဝ်ႈလႂ်တီႈဢမ်ႇလႆႈ မိူၼ်ၸိူင်ႉဝႃႈ ယွၼ်းၵူႈငိုၼ်းသီႇႁႃႈပွၵ်ႈ ပွၵ်ႈထီႉႁူၵ်းမႃး ဢမ်ႇလႆႈၼႆၵေႃႈဝႃႈ ဢမ်ႇမီးၼမ်ႉၸႂ်ဝႃႈ သူမီးငိုၼ်းယူႇ ဢမ်ႇပၼ်ၵူဝႃႈသင်သင်ဝႃႈ ႁဵတ်းၼႆႁေၵေႃႈ ဢဝ်ၵႂႃႇဢဝ်မႃးၼႆႉ ဢဝ်ႁူဝ်ၶႆႈၶႃႈၼေႃႈ ႁဵတ်းႁႂ်ႈ ႁိူၼ်းလင်ၼၼ်ႉၼႆႉ ဢမ်ႇလႆႈႁပ်ႉလွင်ႈ တီႈဢၼ်မၼ်းၼၢင်းယိၼ်းလီယိၼ်းၸူမ်း ႁူႉၵုင်ႇႁူႉမုၼ်ၵူၺ်းဢမ်ႇၵႃးၶႃႈၼႃႇ ယွၼ်ႉပိူဝ်ႈဢဝ်ၼၢင်းဢွၼ်ႇၵေႃႉၼၼ်ႉမႃးယူႇဝႆႉတီႈႁိူၼ်းႁေလႄႈ ႁဵတ်းႁႂ်ႈၼႃႈႁိူၼ်းၶဝ်ၵေႃႈ တေလႆႈဝႃႈၸိူင်ႉႁိုဝ် ဢၼ်သုၵ်ႉယုင်ႈႁူဝ်ၶႆႈ လႆႈယၢပ်ႇၽိုတ်ႇၸွမ်းၼၢင်းၼၼ်ႉႁေ ယဝ်ႉၵေႃႈၼၢင်းၼၼ်ႉၵေႃႈ ဢဝ်လွင်ႈၼႂ်းႁိူၼ်းဝႃႈ လွင်ႈႁင်ၸိူဝ်းၼႆႉ ၵႂႃႇၶႃႈၸိုဝ်ႈၶၢႆသဵင် ၵႂႃႇလၢတ်ႈလွင်ႈဢမ်ႇလီႁေ ႁဵတ်းၼႆၼႃႇၼေႃႈ။ ၶဝ်ၵေႃႈလၢတ်ႈဝႃႈ ပဵၼ်တွၼ်ႈသွၼ် ၵွပ်ႈၼၼ်လႄႈ ပေႃးဝႃႈတေၸွႆႈထႅမ်ၽႂ် တေႁပ်ႉၽႂ်မႃးယူႇၸွမ်းႁႃႉ ႁင်ႁႃႉၼႆၵေႃႈ ႁႂ်ႈလႆႈဝူၼ်ႉလီလီ ႁႂ်ႈလႆႈသတိၼမ်ၼမ်ၼႆဢေႃႈ။ ၶဝ်ၵေႃႈလၢတ်ႈၼႄၸိူင်ႉၼႆၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ မၢင်ၵေႃႉၵေႃႈ ပိူၼ်ႈၵေႃႈပဵၼ်ၵူၼ်းလီတႄႉယူႇၼင်ႇၵဝ်ႇၼႃႇ။ မၢင်ၵေႃႉၼႆႉ ပိူၼ်ႈၸွႆႈထႅမ်ယဝ်ႉၼႆ ၶဝ်ၵေႃႈႁူႉၵုင်ႇႁူႉမုၼ်ၶႃႈၼေႃႈ။ လႆႈလွင်ႈ တေလႆႈဝႃႈၸိူင်ႉႁိုဝ် ၽူမ်ႇၸႂ်လႄႈ ၸိူင်ႉၼႆၵေႃႈမီး။ ၵူၺ်းၵႃႈ မၢင်ၵေႃႉၼႆႉ ဢမ်ႇႁူႉၵုင်ႇႁူႉမုၼ်ၼႆၵေႃႈ မၼ်းမီးၶႃႈၼေႃႈ။ ဢၼ်ၵႂႃႇႁပ်ႉလုၵ်ႈပိူၼ်ႈမႃးလဵင်ႉၵေႃႈ မိူၼ်ၵၼ်ၼႃႇၶႃႈ။ မၢင်ၵေႃႉပဵၼ်ၵူၼ်းလီၵေႃႈမီးယူႇ ႁဵတ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။